ဢၢႆႈၶႄႇၵူဝ်းၵၢင်ႉ ၶႄႇယွၵ်ႈ ၶႄႇယၵ်ႉ ႁဵတ်းႁႂ်ႈမႃးယႃႉမိူင်းတႆး လႃႈသဵဝ်ႈ လူင်းလူင်လႃႈသဵဝ်ႈလႅဝ်ဝႆႉဢႃႈ။ ၵမ်းလိုၼ်းမႃးၵေႃႈ ပေႃးၺႃးၶႄႇလူင်မိပ်ႇငႅၼ်းၶိုၼ်းၵေႃႈ ၵႃႈလႆႈထွႆၶိုၼ်းယွၵ်းယွၵ်း။ တိုၵ်ႉၵႄႈလႆႈဢုပ်ႉပႆၵေႃႈ ထၢင်ႇသူတေယူႇလႆႈၵေႃႈဝႃႈလူး။ တိုၵ်ႉၵႄႈဢုပ်ႉပႆလႆႈယူႇတီႈလႂ်တီႈၼၼ်ႈ မၼ်းယူႇလႆႈ။ ဢူဝ်ႈ တိုၵ်ႉၵေႃႈ လွင်ႈၵႂႃႇတၢင်းၼႃႈတိၵ်းတိၵ်းဢႃႈ။ တိုၵ်ႉၵႄႈလႆႈၵေႃႈ ထၢင်ႇဝႃႈယူႇလႆႈဝဵင်းၼႆလႄႈ ဢုပ်ႉပႆလႄႈ ဢူဝ်ႈ ႁဝ်းတေႁဵတ်းပဵၼ်ဝဵင်းႁဝ်း မၼ်းလႆႈလူး။ ၸိူင်ႉၼၼ် ၼွၵ်ႈမိူင်းပိူၼ်ႈၵေႃႈ မၵ်းမၼ်ႈပၼ်။ တိုၵ်းဢဝ်သုၼ်ႇတူဝ်သုၼ်ႇပဵၼ်မၼ်း ပေႃးတိုၵ်းၼႆ မၼ်းလူဝ်ႇၽွမ်ႉၵၼ်သဵင်ႈသဵင်ႈ တိုၵ်းထိုင်ၼိုင်ႈတေႃႇၵေႃႈ လၢတ်ႈလႃႈသေ ပေႃးလႆႈႁႂ်ႈဢိၼ်းဢၢႆႈလွႆ ဢဝ်ၺႃးၵိၼ်ၼႃႇ မၼ်းၼၼ်ႉ ဢၢႆႈလွႆမႅၼ်ႈႁႅၼ်ႇၶဝ်ၼၼ်ႉၼႃႇ ဢၢႆႈလွႆၼမ်ႉသၼ်ႇၶဝ်ဢႃႈ ၶဝ်တူၺ်းလႃႈ ယုမ်ႇၵေႃႈ ၺႃးၵူႈဝၼ်း ၵူႈဝၼ်း မၢၵ်ႇဢဝ်မႃး မိူဝ်းယုပ်ႈသႂ်ႇမိူင်းတႆး ဢဝ်ထႅင်ႈဢိတ်းၼိုင်ႈ မိူၼ်သီႇရီႇယႃႇၼၼ်ႉၼႃႇ မိူၼ်သီႇရီႇယႃႇ မိူၼ်ယူႇၶရဵၼ်းၼႃႇ။ ထႅင်ႈဢိတ်းၼႆႉ ပေႃးလႆႈဝႃႈၼၼ်ၼႃႇ မိူင်းတႆး လႅဝ်တိၵ်းတိၵ်း ၵူၼ်းမိူင်းၼႆႉ ၶၢမ်ႇၶီႈသူမ်မၼ်း လၢႆးလုၵ်ႉၽိုၼ်ႉတိုၵ်းသိုၵ်း ဢၼ်ဝႃႈၼၼ်ႉ မၼ်းတွင်ႈတိုၵ်းၵႂႃႇၵမ်းဝဵင်း ၵမ်းဝဵင်း တိုၵ်းၵေႃႈ ယႃႇပေၵိုတ်း တိုၵ်းၵႂႃႇတိၵ်းတိၵ်း ႁူမ်ႈၵၼ်ၼႆႉ တိုၵ်း ဢၼ်ၼၼ်ႉ လႆႈဝဵင်းသွင်ဝဵင်း ဢၼ်ၼႆႉ ပေႃးမႃးမႅၼ်ႈႁႅၼ်ႇသႂ်ႇၵၼ်ၼေႃႈၼႃႇ ၵေႃႈမၼ်းၵေႃႈၼႄမိူဝ်းၼႃႈတီႈ မိူဝ်းၼႃႈတီႈ ၵေႃႈမႃးႁႃၶႅၼ်တႆး ၶႅၼ်သိုၵ်းတႆး ၶႅၼ်ဢၼ်ၼႆႉ ဢၼ်ၼႆႉ ၸႂ်ႉၶၢႆႉတႆးဝႃႈ ပီႈၼွင်ႉယိုတ်းႁူင်းႁဵၼ်း ၸႂ်ႉၶၢႆႉပၢႆးဝႃႈၼႆ ၸႂ်ႉႁူင်းႁဵၼ်းပိုတ်ႇၶၢႆႉဝႃႈ ၵေႃႈဢဝ်တၵ်ႉတမ်တပ်ႉၼႂ်းႁူင်းႁဵၼ်းဝႃႈ ၼႂ်းၵျွင်းဝႃႈ ၵူၼ်းမိူင်းလႆႈမႃး ၼၼ်ႉ ပေႃႉထုပ်ႉၵျွင်းဝႃႈ ပေႃႉထုပ်ႉၽြႃးဝႃႈၼႆ ၶၢင်ၼႆႉၵေႃႈၼႃႇ ယူႇၼိူဝ်ၽြႃး ထၢႆႇၶႅပ်းႁၢင်ႈ ပေႃႉထုပ်ႉၵွင်ၵွင်မွင်းမွင်းတႆးဝႃႈၼႆ ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ၶဝ်ႁွင်ႉဝႃႈ ပေႃးတၢင်းမိူင်းၼွၵ်ႈၼႆႉ ပိူၼ်ႈႁွင်ႉ တၢမ်းၽႃႇသႃႇသႃႇၵူၼ်းၼႆႉ ပိူၼ်ႈႁွင်ႉဝႃႈ ထၢင်ႇလဵၵ်ႉၶိူဝ်းၵၼ်။ ပေႃးလွင်ႈၼႆႉ ၶဝ်ပႆႇပေႃးလႆႈယႂ်ႇသင် ၶဝ်ပႆႇပေႃးဢုပ်ႉယၢင်ႇတႄႉတႄႉ လႆႈသမ်ႉပႆႇလႆႈဢုပ်ႉလႆႈတဵမ်ထီႈၼႃႇ။ လႆႈၼႂ်းဝဵင်းဢၼ်ၼႆႉ ပေႃးဝႃႈတႆးၼႆႉ တေပၼ်ၸိုဝ်ႈငႆႈ ပေႃးၶႂ်ႈလႆႈမိူင်းၵေႃႈ တေပၼ်ၸိုဝ်ႈငႆႈ လူၺ်ႈၵႂၢမ်းလၢတ်ႈၶဝ်ၼႆႉ။ ၵူၼ်းလူင်တႆးၼႆႉ ဢမ်ႇႁတ်းလၢတ်ႈသင် တႄႉၶႃႈလႄႈ ၶႃႈႁတ်းလၢတ်ႈ ႁဵတ်းသဵၼ်ႈသင်လႃႇၼႆႉ လၢတ်ႈၵႂၢမ်းၸိူင်ႉၼႆၼႆႉ မၼ်းထုၵ်ႇလီလၢတ်ႈ မၼ်းထုၵ်ႇလီလၢတ်ႈ။ သူတေပႆၵႂႃႇတၢင်းလႂ် သူပေႃးမႅၼ်ႈႁႅၼ်ႇဢဝ် ၶၢမ်ႈပႆပူၼ်ႉတိုဝ်ႉပူၼ်ႉတၢင်း ဢုပ်ႉပၼ် ၸိူင်ႉၼၼ်ၵေႃႈ တေပႆၵႂႃႇတၢင်းလႂ်လႆႈ တၢင်းႁတ်းႁၢၼ်သူတႄႉ ၵဝ်ပၼ်ႁႅင်းၸႂ်သူယူႇ ၵဝ်ပၼ်ႁႅင်းယူႇ။ ၵူၺ်းၵႃႈ ၵၢၼ်လၢတ်ႈၵၢၼ်ၸႃ ၵၢၼ်သူထၢင်ႇလဵၵ်ႉၶိူဝ်းပႆၼႆႉ ၶိူဝ်းၸဝ်ႈၵဝ်ႇ တေပႆၵႂႃႇတၢင်းလႂ် ၶိူဝ်းၸဝ်ႈၵဝ်ႇ တေပႆၶိုၼ်ႈယႂ်ႇၶိုၼ်ႈသုင် ယၢင်ႇတီႈဝႃႈ တီႈႁႃလႆႈမႆႉဢီႈဢွတ်းဢၼ်ၼႆႉတႄႉ မႃးႁႃဝႃႈ မိူင်းႁဝ်း မိူင်းတႆး တႆးၼႆႉၵေႃႈ တေပၼ်ၸိုဝ်ႈငႆႈ ဢုပ်ႇလၢႆလၢႆဢၼ်ၼႆႉ ယူႇၸွမ်းၵၼ်မႃးၼႆႉ ပီယၢဝ်းၶၢဝ်းႁိုင် တင်းပလွင် တင်းမၢၼ်ႈ တင်းတႆးၶဵၵ်ႇၶၢင် ယၢင်းတႆးၼႆႉ ယူႇၸွမ်းၼႂ်းမိူင်းတႆးႁဝ်းၼႆႉ ပဵၼ်မိူင်းႁူမ်ႈတုမ်မျၢၼ်ႇမႃႇ ဝၼ်းမိူင်း ပဵၼ်မိူင်းယူႇၸွမ်းၵၼ်ၵူႈၸိူဝ်ႉၸိူဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေယူႇလႄႈ ၶိုၼ်ႈမႃးၼႆႉ ႁဝ်းပဵၼ်ၸုမ်းလုၵ်ႉၽိုၼ်ႉမိူၼ်ၵၼ်ၼႃႇ တင်းပလွင် တင်းတႆးၸိူဝ်းၼႆႉ တင်းပဵၼ်ၵူႈၸိူဝ်ႉၸိူဝ်ႉၼႆႉ ၸုမ်းလုၵ်ႉၽိုၼ်ႉမိူၼ်ၵၼ်။ ႁဝ်းဢမ်ႇလူဝ်ႇထၢင်ႇလဵၵ်ႉၵၼ် ႁဝ်းဢမ်ႇလူဝ်ႇထၢင်ႇလဵၵ်ႉၵၼ်။ မၢႆလဵၵ်ႉဢၼ်ပဵၼ် ၶဝ်ႁွင်ႉဝႃႈ ၽူႈၶဵၼ်ႁဝ်းၵေႃႈ ဢၼ်ယႂ်ႇသုတ်းၼႆႉၵေႃႈ ပဵၼ်မၢၼ်ႈ။ ဢၼ်ႁဝ်းၶူၼ်ႉလူမ်ႉမႃး ဢၼ်ႁဝ်းဢၢၼ်းတိုၵ်းဢဝ်မႃး ပီယၢဝ်းၶၢဝ်းႁိုင် ၵူၺ်းႁဝ်းတိုၵ်းလႆႈ။ ႁဵတ်းသင်ႁဝ်းတိုၵ်းလႆႈလႃႇ မီးမဵဝ်းလဵဝ်ဝႆႉ ႁဝ်းတိုၵ်းလႆႈၼႆႉ ယွၼ်ႉပိူဝ်ႈႁဝ်းဢမ်ႇၽွမ်ႉၵၼ်။ တေႃႈလဵဝ် သူလႆႈဢၼ် တေႃႇထၢမ်ပဵင်းႁႂ်ႈသူမႃးၶႃႈၵႄႇၶႃႈမၢင်ႇဢဝ် လိုပ်ႈတႆး လိုပ်ႈသိုၵ်းတႆးဝႃႈ လိုပ်ႈၼူၼ်ႉလိုပ်ႈၼႆႉဝႃႈ ပဵၼ်ၼႃႈတီႈလိုပ်ႈၶၢင်ဝႃႈၼႆ ၽိတ်းၵၼ်မေႃးၵၼ်။ ဢၼ်ၼႆႉ ပႅပ်ႇဢိတ်းၵၼ်ၼႆႉ ပႆ ဢၼ်ပႆၵႂႃႇတၢင်းလႂ်ၼႆႉ ဢၼ်တိုၵ်ႉႁႃတႄႇၸႃႉမၼ်းၵၼ်ၼႃႇ တိုၵ်ႉႁႃတႄႇၸႃႉၼႆႉ သမ်ႉပႆၵႂႃႇတၢင်းလႂ်ၵွၼ်ႇၼႃႇ သမ်ႉပႆၵႂႃႇတၢင်းၼႃႈလႆႈၵွၼ်ႇၼႃႇ။ သမ်ႉပႆႇဝႃႈ ၵႂႃႇယႂ်ႇလႆႈပဵၼ်ဝဵင်းယႂ်ႇ တွင်ႇၵျီး မၼ်းတလေး ၸိူဝ်းၼႆႉ ပႅပ်ႇဝႃႈ ဢုပ်ႇၸွမ်းမၼ်းၼမ်ၼမ်ႁႂ်ႈၼႆဢႃႈ။ ယႂ်ႇယႂ်ႇ မီးၶိူင်ႈယိုဝ်း ၶိူင်ႈမိၼ် မီးယၢင်ႇ တိုၵ်းလႆႈၶိူင်ႈမိၼ် ဝၼ်းလႃႈသၢမ်သီႇလမ်းၼႆ ႁဵတ်းၼႆ ပိူၼ်ႈ ႁဵတ်းၼႆ မဝ်ႇၸိူဝ်းတိုင်တိုၵ်း ထဵင်ၶႆႈသဵၵ်ႈဢႃႈၼႃႇ မိူဝ်ႈပၢၼ်ၼၼ်ႉ ပႆႇၸႂ်ႈၸိူင်ႉၼၼ်ၵွၼ်ႇၼႃႇ။ ဢၼ်ၼႆႉ လႆႈဢၼ်လႆႈၽႂ်လႆႈမၼ်းဢႃႈ ၼွင်သၢမ်ပဵင်းဢၼ်ၵေႃႈ ပေႃးၶၢႆၵေႇတေႃႇ ၵူၼ်းၶိူဝ်းတႆး ၸိူဝ်ႉၶိူဝ်းတႆး ထၢင်ႇလဵၵ်ႉတႆး မီးမိူင်းၼႆႉ ႁဝ်းမီးဢဝ်ၼႆၼႆႉ မႃးလၢတ်ႈဢွၵ်ႇၼႂ်းသူဝ်ႇသျႄႇ ၼႂ်းတိၵ်ႉတွၵ်ႉ ၼႂ်းယၢင်ႇၼႆႉ ဢၼ်ၼႆႉၵူၺ်း ၵမ်းလိုၼ်းမႃးၼႆႉ ၵူဝ်မၼ်းထိုင်ၽင်ႇလႆႈ။ ႁဵတ်းသင်လႃႇၼႆ ႁဝ်းပႆႇၵႂႃႇတၢင်းလႂ်လႆႈလူး၊ ႁဝ်းတေပႆႇတူင်ႉလႆႈ၊ ႁဝ်းတေပႆႇမၵ်းမၼ်ႈမိူင်းႁဝ်း ငိုၼ်းႁဝ်းတေပႆႇႁဵတ်းငိုၼ်းလႆႈ ပိူၼ်ႈၼႃႈမိူင်းႁဝ်း ၵၢၼ်တီႈသူတေဝႆႉလႆႈမိူင်းလႆႈဝဵင်းလႆႈတိုၵ်းလႆႈဝဵင်းလႆႈယၢင်ႇၼႆ သူတွင်ႈ ပိူၼ်ႈတွင်ႈၼွၵ်ႈမိူင်း ပိူၼ်ႈတွင်ႈမၵ်းမၼ်ႈမၼ်းသူၵၼ်ၼႃႇ။ ပိူၼ်ႈတေယွမ်းႁပ်ႉသူ တင်ႈတၢင်ႇၶိုၼ်ႈမႃးလႄႈ ဢူင်းၵၢၼ်သႁပရႃႇၸၢတ်ႈပိူၼ်ႈၼႆႉၼၼ်ႉ မိူဝ်ႈလႂ်ဝႃႈသူတိုၵ်းလႄႈ မၢၼ်ႈမီးသင်ၼႆ ၼၼ်ႉၶႂ်ႈတင်ႈမိူင်း သူဢုပ်ႇလႆႈမူတ်းဢဝ် ပဵတ်ႇသဵတ်ႇလဵတ်ႈၶၢတ်ႇၸိူဝ်းၼႆႉ လႆႈမႃးႁူဝ်ပၢၵ်ႇတဵမ်ဢဝ်ၼႆ ၸင်ႇပိူၼ်ႈၸင်ႇၶႂ်ႈ ပိူၼ်ႈၸင်ႇၶႂ်ႈၶၢႆၵေႇ ပိူၼ်ႈၼႆႉၶႂ်ႈ ဢုပ်ႇၶႃႇၵဵမ်ႇၼႆႉ ပိူၼ်ႈၶႂ်ႈလၢတ်ႈဝႃႈ ႁဝ်းတေတင်ႈၸႄႈဝဵင်းၸႄႈၵွၼ်း တပ်ႉယၢင်ႇႁဝ်း ဢၼ်ၼႆႉဢၼ်ၼႆႉၼႆႉ ႁဝ်းတေမၵ်းမၼ်ႈၼႆႉ ႁဝ်းမႃးဢုပ်ႇဢူဝ်းၵၼ် ပိူၼ်ႈမီးလၢႆၸုမ်းလၢႆယၢင်ႇၵေႃႈၼႆႉ ဢၼ်ၼႆႉ ဢဝ်လႆႈၽႂ်လႆႈမၼ်း ဝဵင်းသွင်ဝဵင်းၼႆႉ မႃးၶႃႇၵဵမ်ႇ လၢတ်ႈတႆးၼႄးတႆး ဢၼ်ၼၼ်ႉၼႆႉ သိုၵ်းတႆးၺၢပ်ႈ ႁဝ်းတေပၼ်ၸိုဝ်ႈငႆႈ တႆးၶဝ်တိုၵ်း ပိူၼ်ႈလဵၵ်ႉတုင်ႇတိုၵ်းၼႆႉ မႃးလၢတ်ႈၺူဝ်ႉၺူဝ်ႉၼႆႉ ၵမ်းလိုၼ်းမႃးၵေႃႈ ႁဵတ်းမႃး ႁဝ်းလႆႈတိုၵ်းၵၼ်ၶိုၼ်းဝႆႉ။ တႆးတင်းပလွင်ႈ တင်းဝႃႉတင်းၶၢင် ၸိူဝ်းၼႆႉ တိုၵ်ႉလႆႈတိုၵ်းၵၼ်ၶိုၼ်း။ ပေႃးႁဵတ်းၼႆၼႃႇ မၼ်းယဝ်ႉ မိူင်းတႆး မၼ်းယဝ်ႉ။ ယူႇၸွမ်းၵၼ် ယူႇၸွမ်းၵၼ် ဢမ်ႇတိုၵ်းၵၼ်ၵေႃႈ ႁဝ်းယႃႇပေသႄႉၼႄးၵၼ် ထၢင်ႇလဵၵ်ႉၵၼ် ၼႂ်းၸိူဝ်းမိူင်း ၼႂ်းၸုမ်းလုၵ်ႉၽိုၼ်ႉၼႆႉၼႃႇ ႁဝ်းယႃႇပေထၢင်ႇလဵၵ်ႉၵၼ်။ ပေႃးသူထၢင်ႇလဵၵ်ႉ ထၢင်ႇထုၵ်ႇၸိူဝ်ႉၶိူဝ်းတႆး ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းတႆး ၸဵတ်းပီႈၼႆႉ မၢၼ်ႈၶဝ်ၵေႃႈတင်ႈမႃးတႄႇမိူဝ်ႈလႂ် ပဵၼ်မိူင်းတႆး တႆးလႄႈ ဢမ်ႇလႆႈၵေႃႈ ၶဝ်ၵေႃႈယူႇမႃးႁဵတ်းၼၼ်ၼႃႇ ပဵၼ်ႁိုဝ်မႃးၵေႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇထိုင်ဢိတ်းၼိုင်ႈ ယႃႇပေၶႃႇၵႄႇတေႃႇ သူပႆႇၵႂႃႇတၢင်းလႂ်လႆႈ။ ဝၼ်းမိူဝ်ႈၼႆႉ ၵူဝ်းၵၢင်ႉၵေႃႈ ၶဝ်ဝႃႈ ၶဝ်ၵျႃႉၶဝ်ၵႅၼ်ႇၼႃႇၼႆႉ ၶဝ်ယိုတ်းလႆႈဝဵင်းလူင်ၼႆႉၼႆႉ ၵူၺ်းၵႃႈဝႃႈ ၵမ်းလိုၼ်းမႃးၵေႃႈ ၶဝ်တေလႆႈထွႆဢဝ် ႁဵတ်းၼၼ်ၼႃႇ။ မၼ်းမီးၶႄႇတၢင်းလင်လူး ပေႃးၶႄႇသင်ႇၶဝ်လႆႈႁဵတ်းမူတ်းဢႃႈ။ ပေႃးၶႄႇမႃးသမ်ႉၼႆ ၵမ်းလဵဝ် မၼ်းၵိုတ်းသင် တူဝ်ၼၼ်ႉလႄႈ ယႃႇပေၼႅတ်ႈၶိတ်းႁၢင် ဝႃႈပႆႇၵျွၵ်ႉပူၼ်ႉတိုဝ်ႉလႆႈ။ ၽၢၵ်ႇၼိုင်ႈ ၸုမ်းလုၵ်ႉၽိုၼ်ႉ မႂ်ႇသုင်ၶႃႈ။